မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မီးၼၢင်းၵေႃႉၼိုင်ႈ ဢဝ်လုၵ်ႈတူဝ်ၸဝ်ႈၵဝ်ႇ ပၼ်ဢူၺ်းၵေႃႉၸမ်ၸႂ်လဵင်ႉ လိုၼ်းသုတ်း လုၵ်ႈဢွၼ်ႇၼၼ်ႉ လူႉသဵင်ႈသၢႆၸႂ်ၵႂႃႇ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵူၼ်းၸိူဝ်းဢၼ်ၵႆႉထၢႆႇၶႅပ်းႁၢင်ႈ တၢင်ႇၼိူဝ်သိုဝ်ႇတူင်ႇၵူၼ်းၼၼ်ႉ လီႁူႉလႄႈ လီၾၢင်ႉလွင်ႈၼႆႉတႄႉတႄႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ မီးမႄႈၵေႃႉၼိုင်ႈ ဢဝ်လုၵ်ႈဢွၼ်ႇၸၢႆး ဢႃႇယု 4 ၶူပ်ႇၼႆႉ ပၼ်ဢူၺ်းၵေႃႉၸမ်ၸႂ်လဵင်ႉၼႆဝႃႈၼႆ လိုၼ်းသုတ်း ႁူပ်ႉထူပ်းႁၼ်ဝႃႈ လူႉသဵင်ႈသၢႆၸႂ်ၵႂႃႇ ဢၼ်ပဵၼ်ၶႅၼ်ၶႃ ဝႃႈၸိူင်ႉၼႆၵေႃႈ ႁၵ်းၶႃႈ ယဝ်ႉၵေႃႈ မီးႁွႆးဢဝ်လႅၼ်းယႃႈၼႆႉၼႃႇ ၸမ်ၸွမ်းၼိူဝ်ႉၼင်လုၵ်ႈဢွၼ်ႇၸိူင်ႉၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ထၼၢႆးလူတ်ႉၶႃႈၼေႃႈ ၽူႈတၢင်ၼႃႈသျေႇၼေႇၼၼ်ႉၼႃႇၼေႃႈ ၼႂ်းထႃႇၼႃႉတီႈပဵၼ် တူဝ်တႅၼ်းၶုၼ်ၵၼ်းၸွမ်ၽလင်း ၾၢႆႇၸွႆႈထႅမ်တူင်ႇဝူင်းၵူၼ်း လႆႈၶဝ်ႈၸွႆႈထႅမ်လႄႈ ပၼ်လွင်ႈၾဵင်ႇပဵင်းပဵၼ်ထမ်း ၵဵဝ်ႇၵပ်းလူၺ်ႈလွင်ႈ လုၵ်ႈဢွၼ်ႇၸၢႆး ဢႃႇယု 4 ၶူပ်ႇ လူႉသဵင်ႈသၢႆၸႂ်ၵႂႃႇ ၼင်ႇမီးၶေႃႈၼွင်ႇငိူၼ်ႈၶႆ။ ဝၢႆးလင်သေ ၵေႃႉပဵၼ်မႄႈ လႆႈၶဝ်ႈတိူင်ႇလၢတ်ႈ ယွၼ်းတၢင်းၸွႆႈဝႃႈ ၵေႃႉပဵၼ်မႄႈၼႆႉ ဝႆႉဝၢင်းၸႂ်ၼိူဝ်ဢူၺ်းၵေႃႉၸမ်ၸႂ်တႄႉသေၵေႃႈ လႆႈဢဝ်လုၵ်ႈၼႆႉ ၾၢၵ်ႇလဵင်ႉၼၼ်ႉၼႃႇၼေႃႈ။ ယွၼ်ႉႁၼ်ထိုင်ဝႃႈ ပဵၼ်ဢူၺ်းၵေႃႉၸမ်ၸႂ်ၵၼ် ဝႃႈမီးလွင်ႈၶဝ်ႈဢွၵ်ႇၵၼ် မီးလွင်ႈဝႆႉဝၢင်းၸႂ်ၵၼ် ႁဵတ်းၼႆႁဵဝ်ႈၵေႃႈ ၸင်ႇႁႂ်ႈလုၵ်ႈဢွၼ်ႇၼႆႉ ၵႂႃႇယူႇၸွမ်းၶဝ် ႁႂ်ႈၶဝ်ၸွႆႈလဵင်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ ဢမ်ႇမီးလွင်ႈလၢၵ်ႇလၢႆးဢီႈသင်ၼၼ်ႉၼႃႇၼေႃႈ။ ဢၼ်ပဵၼ်ဢူၺ်းၵေႃႉၸမ်ၸႂ်ၼၼ်ႉၵေႃႈ ၼႄၾၢင်ႁၢင်ႈလွင်ႈဝႃႈ ႁၵ်ႉပႅင်းၼိူဝ်လုၵ်ႈဢွၼ်ႇလႄႈ လုမ်းလႃးတူၺ်းထိုင်လုၵ်ႈဢွၼ်ႇ ၼင်ႇလီၸိူင်ႉၼႆ။ ၶၢဝ်းယၢမ်းသိုပ်ႇမႃး ၵေႃႉပဵၼ်မႄႈၼႆႉၵေႃႈ တႄႇမီးလွင်ႈပႅၵ်ႇပိူင်ႈၸႂ်မႃးယဝ်ႉၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈသိုပ်ႇၾူၼ်းႁႃၼၼ်ႉ ယွၼ်းဝီႇတီႇဢူဝ်ႇၶေႃးၼႆ တၢင်းၾၢႆႇဢူၺ်းၵေႃႉၼၼ်ႉၼႆႉၵေႃႈ တေငိူင်ႉၵႂႃႇငိူင်ႉမႃးၶႃႈၼေႃႈ ဝႃႈလုၵ်ႈဢွၼ်ႇၼၼ်ႉ ႁဵတ်းၼၼ်ႁဵတ်းၼႆယူႇ ဢမ်ႇပၼ်ႁၼ်လုၵ်ႈဢွၼ်ႇၼၼ်ႉၼႃႇၼေႃႈ။ လုၵ်ႈဢွၼ်ႇတိုၵ်ႉလပ်းယူႇၶႃႈ သင်ၸိူင်ႉႁိုဝ်ၼႆ။ ၵမ်းၼႆႉ ၵေႃႉပဵၼ်မႄႈၼႆႉၵေႃႈ ၶတ်းၸႂ်တိတ်းတေႃႇၵပ်းသိုပ်ႇ ပိူဝ်ႈတႃႇယွၼ်းဢဝ်လုၵ်ႈၼႆႉ မႃးယူႇၶိုၼ်းၸွမ်းမႄႈၼၼ်ႉၼႃႇၼေႃႈ။ ပေႃးဝႃႈသိုပ်ႇၾူၼ်းၵႂႃႇ သိုပ်ႇၾူၼ်းၵႂႃႇ ၵူႈဝၼ်းဝၼ်းၼႃႇၶႃႈ တၢင်းၾၢႆႇဢူၺ်းၵေႃႉၼၼ်ႉၼႆႉၵေႃႈ လၢတ်ႈငိူင်ႉၵႂႃႇငိူင်ႉမႃးၶႃႈၼေႃႈ။ ၵမ်းဝႃႈ ဢွၼ်ဢဝ်ၼွင်ႉၵႂႃႇဢႅဝ်ႇတၢင်ႇၸႄႈတွၼ်ႈၶႃႈ ၼွင်ႉယင်းပႆႇပွၵ်ႈမႃးၶႃႈ ဝႃႈႁၢင်ႈဝႃႈႁဵတ်းၼႆၼၼ်ႉၼႃႇ။ လိုၼ်းသုတ်းၼႆႉ ၵေႃႉပဵၼ်မႄႈၵေႃႈ လႆႈႁပ်ႉတိူင်ႇလၢတ်ႈတီႈႁူင်းယႃဝႃႈ လုၵ်ႈၸၢႆးၶဝ်ၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ။ တၢင်းၾၢႆႇမေႃယႃၶဝ် ၵူတ်ႇထတ်းႁဵဝ်ႈၵေႃႈ ႁူပ်ႉထူပ်းႁၼ် ဢၼ်ဝႃႈၼွင်ႉဢွၼ်ႇၵေႃႉၼႆႉၼႆႉၼႃႇ ထုၵ်ႇၺႃးၶီႇၼဵၵ်းတဵၵ်းတဵင်ၼႆႉ ၼင်ႇႁၢဝ်ႈႁႅင်းၼႆဢေႃႈ။ မီးႁွႆးမႆႈ မိူၼ်ၸိူင်ႉၼင်ႇငၢႆး မိူၼ်ဢဝ်ဢၼ်ပဵၼ်လႅၼ်းယႃႈၼႆႉ လႅၼ်းယႃႈတီႈပိူၼ်ႈလူတ်ႇယဝ်ႉ ႁႂ်ႈမၼ်းတေမီးၾႆးဝႆႉ ဢမ်ႇၸႂ်ႈၶႃႈ။ မႃးၸမ်မႃးၸီႉၸွမ်းၼိူဝ်ႉၸွမ်းၼင်ၸွမ်းတူဝ်ၸွမ်းၶိင်းၼွင်ႉ ၸွမ်းၶိူင်ႈဢၢင်ႇၵႃႇၼွင်ႉ ႁႂ်ႈၼႆႉ မၼ်းမီးႁွႆးမႆႈ ႁဵတ်းၼၼ်ဝႆႉၼၼ်ႉၼႃႇၼေႃႈ။ ဢၼ်ပဵၼ်ၶႅၼ်ဝႃႈၶႃဝႃႈၸိူင်ႉၼႆၵေႃႈ ႁၵ်း မၼ်းမီးလွင်ႈပႅၵ်ႇပိူင်ႈၵႂႃႇ ႁဵတ်းၼႆၼၼ်ႉၼႃႇ။ ႁႄႈလႄႈ မီးႁွႆးၸဵပ်း ဢၼ်ထုၵ်ႇၺႃးႁဵတ်းတီႈၼႆႉ ၶႂ်ႈဝႃႈ တူဝ်တင်းတူဝ် ႁဵတ်းၼႆဢေႃႈ။ တီႈႁူဝ် ဢၼ်ၾၢႆႇတၢင်းသၢႆႉၼၼ်ႉၵေႃႈ မၼ်းၶၢတ်ႇ မၼ်းသိၵ်ႇၵႂႃႇ ၸိူင်ႉၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉ ယင်းမီးၵူၼ်းတီႈဢၼ်ပိူၼ်ႈႁၼ်တႂ်ႈၼႃႈတႂ်ႈတႃပၼ် ၶေႃႈမုၼ်းတၢင်းၾၢႆႇၵေႃႉပဵၼ်မႄႈ ႁႂ်ႈဝႃႈ ၵူၼ်းတီႈဢၼ်ႁဵတ်းၼၼ်ႉၶဝ် မီးလွင်ႈႁဵတ်းတၢင်းသၢင်ႈ ယွပ်းဢဝ်လုၵ်ႈဢွၼ်ႇၼႆႉ ယဵတ်ႈလူင်းၵႂႃႇၼႂ်း ဢၼ်ပဵၼ်ထူဝ်သူမ်ႈၶႃႈၼေႃႈ တီႈဢၼ်ပိူၼ်ႈၽၢႆႈလူင်ၼၼ်ႉၶႃႈၼႃႇ။ မၼ်းတေမီးဢၼ်ပိူၼ်ႈၼင်ႈႁေၽၢႆႈၼၼ်ႉၶႃႈ ႁဵတ်းဢၼ်ၼၼ်ႉပႃးၸွမ်းၼႆၶႃႈဝႃႈၼႆ။ ဢူဝ်ႈ ထွမ်ႇၶၢဝ်ႇငၢဝ်းၼႆႉၵေႃႈ တုမ်ႇၶူၼ်ၼိူဝ်ႉၵီႈၶႃႈၼေႃႈ ပီႈၼွင်ႉၼေႃႈ ဢီးလူလုၵ်ႈဢွၼ်ႇၼႃႇၶႃႈၼေႃႈ။ မိူဝ်ႈၽွင်းၼၼ်ႉၼႆႉ ၵေႃႉပဵၼ်မႄႈၵေႃႈ ဢလူဝ်း တိူဝ်ႉၸႂ်ၼႃႇၼေႃႈ ႁႆႈႁႆႈလၢတ်ႈလၢတ်ႈၶႃႈၼေႃႈ လၢတ်ႈဝႃႈ ဢူၺ်းၵေႃႉၼၼ်ႉၶဝ်ပဵၼ်ဢူၺ်းၵေႃႉလီၵၼ်မႃးၼၼ်ႉၼႃႇၼႄႇ မိူၼ်ၼင်ႇဝႃႈပဵၼ်ပီႈၼၢင်းၵေႃႉၼိုင်ႈၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ မီးႁၢင်ႈၵေႃႈၸွႆႈထႅမ် မႅင်ႇၵၼ်ၵူႈၸိူဝ်ႉၵူႈလွင်ႈ ႁဵတ်းၸိူင်ႉၼႆၼႃႇ ႁႄႈၵေႃႈ လုမ်းလႃးတူၺ်းထိုင်လုၵ်ႈဢွၼ်ႇၼႆႉလီၼႃႇဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃး ဢမ်ႇတွၼ်ႈ ယၢမ်ႈမီးလွင်ႈႁဵတ်းတၢင်းသၢင်ႈတီႈႁၢဝ်ႈႁႅင်းဝႃႈသင်ဝႃႈ ႁဵတ်းၸိူင်ႉၼႆ ၵေႃႈယၢမ်ႈၵႂႃႇလႄႇၵႂႃႇဢႅဝ်ႇတီႈႁိူၼ်းၶဝ်ၼၼ်ႉၼႃႇၼေႃႈ ၵေႃႈဢမ်ႇႁၼ်လွင်ႈပႅၵ်ႇပိူင်ႈဢီႈသင် ဢမ်ႇမီးႁွႆးၸဵပ်းႁွႆးယဵၼ်းဢီႈသင်ၼၼ်ႉၼႃႇ။ မၼ်းၼၢင်းၼႆႉၵေႃႈ ယုမ်ႇယမ်တမ်းၸႂ်ႁႄႈၵေႃႈ ႁတ်းဢဝ်လုၵ်ႈၼႆႉ ပၼ်ၶဝ်လဵင်ႉႁဵတ်းၼႆဢေႃႈ။ ၵူၺ်းၵႃႈဝႃႈ လိုၼ်းသုတ်းၵေႃႈပဵၼ်ၼႆၼေႃႈ မိူဝ်ႈၽွင်းတီႈသွၼ်းၼမ်ႉသၢင်းၵျၢၼ်ႇၼၼ်ႉၼႆၶႃႈဝႃႈၼႆ ဢၼ်ပဵၼ်ၾၢႆႇဢူၺ်းၵေႃႉၼႆႉၵေႃႈ တၵ်ႉမႃးယွၼ်းဢွၼ်ဢဝ်လုၵ်ႈၼႆႉ ၵႂႃႇဢႅဝ်ႇၵႂႃႇလဵၼ်ႈၸွမ်းလုၵ်ႈၶွင်ၶဝ် ဢွၼ်ၵႂႃႇလဵၼ်ႈၼမ်ႉဝႃႈႁဵတ်းၼႆ ၵေႃႉပဵၼ်မႄႈၵေႃႈ ဢမ်ႇလႆႈဝူၼ်ႉၼမ်ဢီႈသင်ၶႃႈၼေႃႈ။ ပဵၼ်ဢူၺ်းၵေႃႉၵၼ် ၶဝ်ၵေႃႈတေမီးဢူၺ်းၵေႃႉဢူၺ်းသေႇၼႆႁဵတ်းၼႆၼေႃႈ။ လုၵ်ႈဢွၼ်ႇၼႆႉ ပေႃးယူႇၸွမ်းမႄႈၵေႃႈ မၼ်းတေဢမ်ႇလႆႈလဵၼ်ႈၼမ်ႉ မၼ်းတေဢမ်ႇလႆႈၵႂႃႇလႂ်ဝႃႈႁၢင်ႈဝႃႈႁဵတ်းၼႆၵေႃႈ ၸင်ႇလႆႈပၼ်ၶႂၢင်ႉႁႂ်ႈလုၵ်ႈဢွၼ်ႇၼႆႉၵႂႃႇၸွမ်းၶဝ်ႁဵတ်းၼႆ။ ၽိူဝ်ႇဝႃႈသိုပ်ႇၾူၼ်းႁႃၵေႃႈ လၢတ်ႈဝႃႈ ဢၼ်ၼႆႉ ၵေႃႉၼၼ်ႉၵႂႃႇ ဢဝ်ၵႂႃႇလဵင်ႉၽွင်ႈ ၵေႃႉၼႆႉ ဢဝ်ၵႂႃႇလဵင်ႉၽွင်ႈ မႄႈၶဝ်ၼၼ်ႉၶႃႈၼႃႇၼေႃႈ မႄႈၶွင်ဢူၺ်းၵေႃႉၼႃႇ ပေႃႈမႄႈၶွင်ဢူၺ်းၵေႃႉၼႆႉ ဢဝ်ၵႂႃႇလဵင်ႉၽွင်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ လၢတ်ႈၵႂႃႇလၢတ်ႈမႃး ႁဵတ်းၼႆႉ ၵူၺ်းၼႃႇ မၼ်းၼၢင်းၵေႃႈ ဢမ်ႇလႆႈဝူၼ်ႉဢီႈသင်ၼမ်ၶႃႈၼႃႇ ၵေႃႈဝူၼ်ႉဝႃႈ လုၵ်ႈဢွၼ်ႇၼႆႉၵေႃႈ ယူႇတီႈႁိူၼ်းဢူၺ်းၵေႃႉၸမ်ၸႂ်ၶႃႈၼေႃႈ ဢၼ်ပဵၼ်ပေႃႈမႄႈၶွင်ဢူၺ်းၵေႃႉၸမ်ၸႂ်ၼႆႉ ပိူၼ်ႈၵေႃႈႁၵ်ႉလုၵ်ႈဢွၼ်ႇဝႃႈ ႁၵ်ႉဝႃႈ ႁဵတ်းၼႆၼႃႇၼေႃႈ ၵေႃႈဢမ်ႇလႆႈဝူၼ်ႉဢီႈသင်ၼမ် ယွၼ်ႉၵွပ်ႈပိူဝ်ႈဝႃႈ ယုမ်ႇဝႃႈ ဢူၺ်းၵေႃႉၸမ်ၸႂ်ၼႆႉ ႁၵ်ႉလႄႈ လုမ်းလႃးတူၺ်းထိုင် လုၵ်ႈမၼ်းၼၢင်းလီယူႇၼႆဝႃႈ တေႃႇပေႃးထိုင်ပဵၼ်မႃးႁဵတ်းၸိူင်ႉၼႆၼႆဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်း ထီႇဝီႇ တၢင်ႇဝႆႉၼႆၶႃႈ။ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈသွၼ်ၶႃႈၼေႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶဝ် မၢင်ၸိူဝ်းၶႃႈၼေႃႈ တီႈဢၼ်မီးလုၵ်ႈမီးလၢင်း ပေႃႈမႄႈမၢင်ၵေႃႉၵေႃႈ ၵၢၼ်ၼမ်ၼႆၸိူဝ်းၼႆႉၼေႃႈ ဢဝ်လုၵ်ႈၵႂႃႇပၼ်ပိူၼ်ႈလဵင်ႉႁႃႉသင်ႁႃႉ ႁဵတ်းၼႆၼေႃႈ။ ဢူၺ်းၵေႃႉမၢင်ၵေႃႉ တီႈဢၼ်ပိူၼ်ႈႁၵ်ႉလုၵ်ႈဢွၼ်ႇတႄႉ ပိူၼ်ႈလဵင်ႉလူလုမ်းလႃးတႄႉတႄႉ မၼ်းၵေႃႈမီးယူႇၼၼ်ႉၶႃႈၼႃႇၼႆ။ ၵူၺ်းၵႃႈဝႃႈ လွင်ႈၸိူင်ႉၼႆၵေႃႈ မၼ်းၵေႃႈႁၢမ်ႈမီးၼႆၶႃႈၼေႃႈ။ ဢီးလူလုၵ်ႈဢွၼ်ႇတႄႉၼေႃႈ ထွမ်ႇၶၢဝ်ႇၼႆႉၵေႃႈ ပီႈၼွင်ႉႁဝ်းၸင်ႇဝႃႈႁဵတ်းၼၼ်ႁႃႉ ပီႈၼွင်ႉႁဝ်းၶဝ် ယၢမ်ႈမီးတူဝ်ထူပ်း ယၢမ်ႈႁၼ်ၸိူင်ႉႁိုဝ်ၽွင်ႈ ၶႂ်ႈၼႄၵၼ်လႆႈ ယဝ်ႉၵေႃႈ ၶႂ်ႈပၼ်ၾၢင်ႉၸိူင်ႉႁိုဝ်လႄႈ ၸိူဝ်းၼႆႉ ပၼ်ၾၢင်ႉလႆႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဝူၼ်ႉဝႃႈ ၼႂ်းထႃႇၼႃႉတီႈပဵၼ်မႄႈၼႆ ၸွင်ႇၵိုင်ႇလီပၼ်လုၵ်ႈတူဝ်ၸဝ်ႈၵဝ်ႇၼႆႉ ၵႂႃႇမႅင်ႇပိူၼ်ႈလဵင်ႉ ၵႂႃႇယူႇၸွမ်းပိူၼ်ႈလၢႆလၢႆဝၼ်းႁဵတ်းၼႆၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉတႄႉၵေႃႈ ပဵၼ်တၢင်းႁူႉတၢင်းႁၼ်ၵေႃႈဝႃႈလႆႈၼႆၶႃႈၼႃႇ။ လွင်ႈတီႈဢၼ်ႁဝ်းၶႃႈလဵၼ်ႈသိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇၼေႃႈ မၢင်ၸိူဝ်းၼႆႉၵေႃႈ တေၸိူၵ်ႈဢဝ်ၶႅပ်းႁၢင်ႈၵူၼ်းၼႂ်းၼႃႈႁေႃတေႃႇႁိူၼ်းၸဝ်ႈၵဝ်ႇၼႆႉ တၢင်ႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶၢဝ်းသွၼ်းၼမ်ႉႁႃႉ ၶၢဝ်းပွႆး လိူၼ်လပ်းလိူၼ်မူၼ်း ၶၢဝ်းလႄႈသဵမ်ႈဝႃႈ ပီမႂ်ႇၸိူဝ်းၼႆႉၼေႃႈ ပေႃးဝႃႈၵူၼ်းၼႂ်းၼႃႈႁေႃတေႃႇႁိူၼ်း မႃးဢႅဝ်ႇမႃးလႄႇ မႃးၸူႉမႃးတုမ်ၵၼ် ၵိၼ်ၶဝ်ႈႁူမ်ႈမူႇၸွမ်းၵၼ်ၼႆၵေႃႈ တေၸိူၵ်ႈထၢႆႇၶႅပ်းႁၢင်ႈႁေၵေႃႈ တၢင်ႇၼႄၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ထႅၵ်ႉပႃးၶႃႈၼႃႇ ဢၼ်ၼႆႉပဵၼ်မႄႈ ဢၼ်ၼႆႉပဵၼ်ပေႃႈ ဢၼ်ၼႆႉပဵၼ်ၼႃႉ ဢၼ်ၼႆႉပဵၼ်ဢႃ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ မၢင်ၵေႃႉတႄႉ ပိူၼ်ႈၵေႃႈဢမ်ႇတၢင်ႇၶႃႈၼေႃႈ။ မၢင်ၸိူဝ်းၼႆႉ ႁမ်ႉပႆႇလၢတ်ႈဝႃႈ လူၺ်ႈၶဝ်ၼႆႉ ဢမ်ႇတၢင်ႇႁင် ႁဝ်းၼႆႉတႄႉၵေႃႈ တၢင်ႇတႄႉတႄႉ မၼ်းမိူၼ်ၸိူင်ႉဝႃႈ ပဵၼ်ၵၢၼ်ၸႂ်ႉၼႄၵၼ် တၢင်ႇၼႄၵၼ် ႁဵတ်းၼႆၵေႃႈမီးၼႆၼႃႇ။ ၵူၺ်းၼႃႇဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽေးၼမ်ၼႆၶႃႈဝႃႈၼႃႇ။ ၸုမ်းယွၵ်ႇလႅၼ်ၶဝ်ၼၼ်ႉၼႆ ၶဝ်ၵေႃႈတေပၵ်းတႃတူၺ်းၼႆၶႃႈၼေႃႈ။ မိူဝ်ႈၵၢဝ်ႇၵွၼ်ႇပူၼ်ႉမႃးၼႆႉ မၼ်းယၢမ်ႈမီးၶႃႈၼႃႇ။ ၵူၼ်းၵေႃႉၼိုင်ႈ ၶဝ်ၵေႃႈတၢင်ႇၵူၼ်းၼႂ်းၼႃႈႁေႃတေႃႇႁိူၼ်း ၶဝ်တၢင်ႇၵႂႃႇႁေၵေႃႈ ထႅၵ်ႉပႃး ဢၼ်ပဵၼ်ၸုမ်းယွၵ်ႇလႅၼ်ၼၼ်ႉ ၶဝ်ၵေႃႈၾၢင်ႉႁၼ်မႅၼ်ႈၶႃႈၼေႃႈဝႃႈ ၼၢင်းၵေႃႉၼႆႉပဵၼ်လုၵ်ႈယိင်း ၼၢင်းၵေႃႉၼႆႉပဵၼ်လုၵ်ႈၸၢႆး ၼၢင်းၵေႃႉၼႆႉပဵၼ်မႄႈ ၸၢႆးၵေႃႉၼႆႉပဵၼ်ပေႃႈ ႁဵတ်းၼႆ ၽိူဝ်ႇဝႃႈၶဝ်ႁူႉယဝ်ႉၼႆ ၶဝ်ၵေႃႈတေႁဵတ်းဢသင် သူင်ႇၶေႃႈၵႂၢမ်းၵႂႃႇၸူး ၵေႃႉပဵၼ်မႄႈ ပေႃႈမႄႈၼၼ်ႉၼႃႇၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ တီႈၵူၼ်းထဝ်ႈၵူၼ်းၵႄႇၶႃႈၼႆႉ ၶဝ်တေသူင်ႇၶေႃႈၵႂၢမ်းၵႂႃႇဝႃႈ လုၵ်ႈသူၼၼ်ႉ ထုၵ်ႇၺႃးတီႉၺွပ်းၵုမ်းတူဝ်ၼႃႇ၊ လုၵ်ႈသူၼၼ်ႉ ၺႃးၽေးၵိုင်ႉၵၢင်ႉ၊ လုၵ်ႈသူၼၼ်ႉ မီးဝႆႉယူႇတီႈႁူင်းယႃၼႃႇ၊ မိူဝ်ႈလဵဝ်ၼႆႉတႄႉၵေႃႈ တႃႇတေၸွႆႈထႅမ်ယူတ်းယႃ ဝႃႈၸိူင်ႉၼႆၼႆႉ လူဝ်ႇငိုၼ်းၶႃႈဢေႃႈ၊ လူဝ်ႇၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ၸိူင်ႉၼႆဢေႃႈ၊ ပေႃးဢမ်ႇပၼ်မႃးတႄႉၵေႃႈ လုၵ်ႈသူၼႆႉ တေပဵၼ်ၼီႈပဵၼ်ၼႆ ပဵၼ်ၼၼ်ပဵၼ်ၼီႈၵႂႃႇၶႃႈ ႁဵတ်းၼႆၼၼ်ႉၼႃႇ။ ၶဝ်ၵေႃႈ သိုပ်ႇၾူၼ်းလႅၼ်ဢဝ်ငိုၼ်း တီႈပေႃႈမႄႈ ႁဵတ်းၼႆၼႃႇ။ ႁဵတ်းလႄႈ ၶဝ်ၵေႃႈတေပွမ်တူဝ် ႁဵတ်းပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႃႇ၊ ပွမ်တူဝ်ႁဵတ်းပဵၼ်လုၵ်ႈ ႁဵတ်းၼႆ။ ပေႃႈမႄႈမၢင်ၵေႃႉၵေႃႈ ႁမ်ႉထၢင်ႇဝႃႈ ပဵၼ်လုၵ်ႈၶွင်တူဝ်ၸဝ်ႈၵဝ်ႇတႄႉ၊ မိူၼ်ၸိူင်ႉဝႃႈ ပွမ်ႁဵတ်းပဵၼ်လုၵ်ႈႁေၵေႃႈ သူင်ႇၶေႃႈၵႂၢမ်းၵႂႃႇၸူးမႄႈ၊ မႄႈၶႃႈ မိူဝ်ႈလဵဝ် လုၵ်ႈထူပ်းတၢင်းယၢပ်ႇ ၸိူင်ႉၼႆၸိူင်ႉၼႆၼေႃႈ၊ မႄႈၸွႆႈပၼ်ၶႃႈ ဢိတ်းၼိုင်ႈ သင်သင် ႁဵတ်းၼႆၼၼ်ႉၼႃႇ။ ပေႃးဢမ်ႇႁူႉၶိုတ်းတၼ်းၶဝ်ၼႆ ၵူၼ်းထဝ်ႈၼႆႉ ပိူၼ်ႈၵေႃႈတူၵ်းၸႂ်ၶႃႈၼေႃႈ၊ ပိူၼ်ႈၵေႃႈႁိမ်ၼႅတ်ႈ လွႆးငိုၼ်းပၼ်၊ ပေႃးဢမ်ႇမေႃလွႆးႁင်းၵူၺ်းၵေႃႈ ၵႂႃႇလႄႇႁႃၸူးပိူၼ်ႈ လွႆးပၼ်တီႈမၢႆပၢတ်ႇဢၼ်ၼႆႉၼႆလူးၼႆ။ ၸုမ်းယွၵ်ႇလႅၼ်ၶဝ် ၶဝ်ၵေႃႈႁမ်ႉမေႃလၢတ်ႈၼႃႇၶႃႈလူးၼေႃႈ၊ တေလႆႈလွႆးငိုၼ်းၸိူင်ႉႁိုဝ်ၸိူင်ႉႁိုဝ်ၼႆ ၶဝ်ၵေႃႈလၢတ်ႈၼႄလၢႆးမၼ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းၶႅပ်းႁၢင်ႈၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉ ပေႃးပဵၼ်လႆႈၼႆ ဢမ်ႇလီတၢင်ႇ၊ ပေႃးယဝ်ႉၵေႃႈ ဢမ်ႇလီထႅၵ်ႉၶႃႈၼေႃႈဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းႁဝ်းၼႆႉ ပဵၼ်ၵေႃႉၼၼ်ႉၵေႃႉၼႆႉ ၸိုဝ်ႈသူဝ်ႇသျႄႇမီႇတီႇယႃႇၼႆႉ ဝႃႈၸိူင်ႉၼၼ်ၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းသုၼ်ႇတူဝ် မိူၼ်ၸိူင်ႉၼင်ႇ ၸိုဝ်ႈၶႃႈၼေႃႈ၊ ၸိုဝ်ႈတီႈယူႇႁဝ်းဝႃႈ လွင်ႈၶေႃႈမုၼ်းၼႂ်းၼႃႈႁေႃတေႃႇႁိူၼ်းလႄႈ ၸိူင်ႉၼႆၼႆႉ ပေႃးပဵၼ်လႆႈတႄႉၵေႃႈ ဢမ်ႇပိုၼ်ၽႄႈ ၼိူဝ်သိုဝ်ႇတူင်ႇၵူၼ်းၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ သင်ၸိူဝ်ႉၼင်ႇ ဢမ်ႇယႃႇလွတ်ႈလႆႈ ႁဝ်းၶႃႈတႄႉၵေႃႈ တိုၼ်းဝႃႈ ၶႂ်ႈပိုၼ်ၽႄႈၼႆၵေႃႈ ႁဝ်းၶႃႈလူဝ်ႇလႆႈတူၺ်းၶႃႈၼေႃႈဝႃႈ ၽဵတ်ႉႁဝ်း ဢၵွင်ႉႁဝ်းၼၼ်ႉၼႆ မၼ်းပဵၼ်တွၼ်ႈတႃႇဢူၺ်းၵေႃႉႁၼ်ၵူၺ်းႁႃႉ တွၼ်ႈတႃႇၵူၼ်းတင်းၼမ်ၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ဢၼ်ၾဵတ်ႉႁဝ်းၵေႃႈ ဢၵွင်ႉႁဝ်းၼၼ်ႉ ႁဝ်းတၢင်ႇၵႂႃႇ ႁဝ်းပၼ်ဢူၺ်းၵေႃႉႁၼ်ၵူၺ်းၼႆ ဢၼ်ၼၼ်ႉတႄႉၵေႃႈ တေၶႅၼ်းဢိတ်းၼိုင်ႈၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းဢၼ်ႁၼ်ၼၼ်ႉ မၼ်းၵေႃႈပဵၼ်ၵူၼ်းဢူၺ်းၵေႃႉ ၼႂ်းတူင်ႇဝူင်းႁဝ်းၵူၺ်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈပိုတ်ႇပဵၼ် ပပ်ႉလိၵ်ႉ ၶႃႈၼေႃႈ မိူၼ်ၼင်ႇဝႃႈ ၵူၼ်းတင်းလူၵ်ႈႁၼ်လႆႈၼႆ မၼ်းၸၢင်ႈပဵၼ်ၽေးၼႆဢေႃႈ။ ႁႄႉလႄႈ မၢင်ၵေႃႉသမ်ႉပဵၼ်ၽဵၵ်ႉၶႃႈၼေႃႈ။ ပေႃးဝႃႈပဵၼ်ၽဵၵ်ႉၼႆ တိုၼ်းတင်ႈၸႂ်ပိုၼ်ၽႄႈႁႂ်ႈ ၵူၼ်းတင်းၼမ်ႁၼ်ႁႄႉၼႆ ပေႃးဝႃႈႁဝ်းၶႃႈဢဝ်လွင်ႈၼႃႈႁိူၼ်းႁဝ်းၶႃႈၵႂႃႇပိုၼ်ၽႄႈၼႆၵေႃႈ ဢမ်ႇသင်ထုၵ်ႇ မၼ်းၵေႃႈၸၢင်ႈတူၵ်းပဵၼ်ယိူဝ်ႇ ၸၢင်ႈတိူဝ်ႉၶိူၵ်ႈလႆႈႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆး လၢႆလၢႆႁွင်ႈၵၢၼ် ပိူၼ်ႈဢဝ်မႃးပိုၼ်ၽႄႈဝႆႉၼႆၶႃႈၼေႃႈ။ ယူႇတီႈတၢင်းၾၢႆႇပလိၵ်ႈ CIB ၶဝ်ၵေႃႈ ပၼ်ၾၢင်ႉဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်လွင်ႈၸမ်တူဝ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈယွၼ်းႁႂ်ႈသိုပ်ႇမွၵ်ႇလၢတ်ႈပၼ်ၵၼ်ၼႆၶႃႈၼေႃႈ။ ၽေးဢၼ်ဝႃႈၼႆႉ မၼ်းၼမ်ၼႃႇၶႃႈၼေႃႈ ပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။